သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 2 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈၼႆႉၵေႃႈ တေမီးယူႇလၢႆလၢႆတွၼ်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းယဝ်ႉၼႆႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ သဵင်ၸႅင်ႈလႅင်းႁႃႉ ဢမ်ႇၸႅင်ႈလႅင်းႁႃႉ ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈၼႆၶႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈယိုတ်းမိူင်းလႄႈတင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၼႂ်းၸႄႈဝဵင်းသႅၼ်ဝီ ၾၢႆႇသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇ 30 ပၢႆ ၼႆၶႃႈဢေႃႈ။ ပၢင်တိုၵ်းၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ပီ 2023 ယၢမ်းၵၢင်ၼႂ်ၶႃႈ။ မႅၼ်ႈမိူဝ်ႈသိုၵ်းတဢၢင်း မၢႆတပ်ႉၵွင် 595 ၵႂႃႇႁွင်ႉၵူၼ်းၼုမ်ႇတဢၢင်း ဢၼ်ထုၵ်ႇတီႉၺွပ်းႁဵတ်းပျီႇတူႉၸိတ်ႉသေလႄႈ ၶိုၼ်းပွၵ်ႈမႃးၶႃႈ။ ၽွင်းၼၼ်ႉၼႆ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇသိုၵ်းတဢၢင်း ဝႃႈၸိူင်ႉၼႆ။ ထႅင်ႈၾၢႆႇၼိုင်ႈၶႃႈ တီႈတၢင်းၶဝ်ႈဝဵင်းလႃႈသဵဝ်ႈၵေႃႈ သိုၵ်းမၢၼ်ႈယိုတ်းမိူင်း ဢိုတ်းတၢင်းဝႆႉ ဝႃႈၸိူင်ႉၼႆ။ ယၢမ်းဝၢႆးဝၼ်းသမ်ႉ သိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈၵွင်ႈၵၢင်ႇလဵၵ်ႉယႂ်ႇ ပိုတ်းယိုဝ်း တီႈဝၢၼ်ႈၸႃႇယဵၼ်း ၼႂ်းၸႄႈဝဵင်းသႅၼ်ဝီ ဝႃႈၸိူင်ႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း မၢပ်ႇၼႄဝႃႈ ဢိတ်ႇဢွၵ်ႇၽိုၼ်လိၵ်ႈသၢၼ်ၶတ်းသိုၵ်းမၢၼ်ႈၼႆသေ တီႉၺွပ်းၸဝ်ႈႁၢၼ်ႉ ဢလိၼ်းဢိင်ႇ ၼႂ်းပွၵ်ႉဝဵင်းၵႅဝ်ႈ ဝဵင်းတႃႈၶီႈလဵၵ်းၶႃႈၼေႃႈ။ ၶဝ်တီႉၺွပ်းၵႂႃႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ယၢမ်းႁူဝ်ၶမ်ႈၶႃႈ။ မၢပ်ႇၼႄဝႃႈ မိူဝ်ႈလိူၼ်ဢွၵ်ႇထူဝ်ႇပႃႇ လိူၼ်ထူၼ်ႈ 10 ပီ 2022 ပူၼ်ႉမႃးၼႆႉ ဢိတ်ႇဢွၵ်ႇၽိုၼ်လိၵ်ႈသၢၼ်ၶတ်းတေႃႇသိုၵ်းမၢၼ်ႈၼႆသေ တီႉၺွပ်းၶင်တူဝ်ဝႆႉ တီႈႁူင်းပလိၵ်ႈၸႃႇယၽႃႇ ဝဵင်းတႃႈၶီႈလဵၵ်းၼႆ သိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်းဢေႇၵျႅၼ်ႇသီႇ ဢွၵ်ႇဝႆႉ။ ၼႂ်းႁူဝ်ပီ 2023 ၼႆႉၶႃႈၼေႃႈ ပဵၼ်မၢၵ်ႇတႅၵ်ႇၵႂႃႇ တီႈၼႃႈလုမ်း လဝၵ ဝဵင်းတႃႈၶီႈလဵၵ်း။ ဝၢႆးၼၼ်ႉ သိုၵ်းမၢၼ်ႈယိုတ်းမိူင်း ၵူတ်ႇထတ်းတီႉၺွပ်းႁူၵ်းၵေႃႉ ၼႂ်းၼၼ်ႉပႃးၼၢင်းယိင်း ဢႃႇယု 17 ပီၵေႃႉၼိုင်ႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ၼႆႉ မၢၵ်ႇတႅၵ်ႇတီႈၼႃႈလုမ်း လဝၵ လႄႈ လုမ်းၵေႃႇသၢင်ႈ ဝဵင်းတႃႈၶီႈလဵၵ်း ပဵၼ်ႁွႆးမိုဝ်းၸုမ်းၼၵႃးပွတ်းဢွၵ်ႇ လူင်းမိုဝ်းပၼ်ၾၢင်ႉသိုၵ်းမၢၼ်ႈ ဝႃႈၸိူင်ႉၼႆ။ ဝၢႆးၼၼ်ႉၶႃႈ သိုၵ်းမၢၼ်ႈ ပလိၵ်ႈမၢၼ်ႈ တိူဝ်းၵူတ်ႇထတ်းၼႂ်းပိုၼ်ႉတီႈႁၢဝ်ႈႁႅင်း တီႉၺွပ်းၵူၼ်းၼုမ်ႇလၢႆလၢႆၵေႃႉ ဝႃႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2023 ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉ ၵိင်ႇမႆႉႁၵ်းတူၵ်းတဵင်ႇၵႃးလမ်းၼိုင်ႈ တီႈဝဵင်းပၢင်ႁူဝ်ႈ ပဵၼ်ဢူးလုၼ်ႇ ၸဝ်ႈၵႃးတၢႆထင်တီႈၶႃႈ။ ဝၼ်းၼၼ်ႉၼႆႉ ၽွင်းၵႃးလမ်းၼိုင်ႈ ႁေႃႈမႃးၼိူဝ်တၢင်းလူင်ပၢင်ႁူဝ်ႈ ဝဵင်းလိူဝ်ႇ ႁိမ်းဢၼီးသၶၢၼ်းၼၼ်ႉၶႃႈၼေႃႈ ၵိင်ႇမႆႉယႂ်ႇ ႁၵ်းတူၵ်းသေလႄႈၼႆႉ တႅင်းတမ်သႂ်ႇၵူၼ်းႁေႃႈၵႃးတၢႆထင်တီႈ။ ၽူႈၶဝ်ႈၸုမ်းပရႁိတ တုတိတႃႇ လၢတ်ႈၶႃႈ။ ၵေႃႉပဵၼ်လုၵ်ႈယိင်းလႄႈ လၢၼ်ၸဝ်ႈၵႃးၵေႃႈ မၢတ်ႇၸဵပ်းသေလႄႈ လႆႈသူင်ႇယူတ်းယႃတူဝ်ဝႆႉ တီႈႁူင်းယႃ ဝႃႈၼႆဢေႃႈ။ တီႈဝဵင်းပၢင်ဢူးလူင်ၼႆႉၼႆ လွင်ႈတူၼ်ႈမႆႉႁၵ်းတူၵ်းတဵင်ၵူၼ်းတၢႆၼႆႉ ပွၵ်ႈၼႆႉပဵၼ်ပွၵ်ႈၵမ်းႁႅၵ်ႈ ဝႃႈၸိူင်ႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈဢေႃႈ။ တႃႇၵေႃႇသၢင်ႈႁေႃၸဝ်ႈၾႃႉ ဝဵင်းၼမ်ႉသၼ်ႇ မိူင်းတႆးပွတ်းႁွင်ႇၼႆႉ ယိုၼ်ႈယွၼ်းဝႆႉတီႈသိုၵ်းမၢၼ်ႈယိုတ်းမိူင်းဝႆႉၼႆ ဢူးသူၺ်ႇၸဵင်း တွပ်ႇဝႆႉတီႈသိုဝ်ႇၶၢဝ်ႇသူၺ်ႇၽရီးမီးယႃး ၼင်ႇၼႆ။ ဢူးသူၺ်ႇၸဵင်းၼႆႉၶႃႈ ယၢမ်ႈပဵၼ်ၽူႈၶဝ်ႈပႃႇတီႇ ပႃႇတီႇသၢင်ႇသီႈသေ မိူဝ်ႈပီ 2015 ထိုင် 2020 ၼႆႉ ယၢမ်ႈၶဝ်ႈၶႅင်ႇပၢင်လိူၵ်ႈတင်ႈမႃး။ ဝၢႆးလင်သေ သိုၵ်းမၢၼ်ႈယိုတ်းမိူင်းၼႆႉ ပဵၼ်ၽူႈၶဝ်ႈၸုမ်းၼႂ်းၶွမ်ႇမတီႇၶွင်ႇသီႇသိုၵ်းမၢၼ်ႈ။ ၵဵဝ်ႇၵပ်းလွင်ႈဢူးသူၺ်ႇၸဵင်း ယိုၼ်ႈတၢင်ႇဝႆႉ တႃႇတေၵေႃႇသၢင်ႈႁေႃၸဝ်ႈၾႃႉၼႆႉသေ ၼၢင်းယိင်းၼႂ်းၸႄႈဝဵင်းၼမ်ႉသၼ်ႇၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇၶၢဝ်ႇဝႃႈ လွင်ႈၼႆႉၼႆႉ ပႆႇႁတ်းယုမ်ႇၶႃႈ။ ပေႃးဝႃႈၼႄၼမ်ႉၼႄတူဝ်မႃးလႆႈ ၸင်ႇတေယုမ်ႇၶႃႈဢေႃႈ။ ယွၼ်ႉပိူဝ်ႈသင်လႄႈၼႆ ပေႃးဝႃႈၵုမ်ႇႁဵတ်းၸွမ်းလၢႆးတၢင်းၵဝ်ႇၵူၺ်းတႄႉၵေႃႈ တေပဵၼ်ၵႂႃႇတႃႇတူဝ်ၸဝ်ႈၵဝ်ႇၵူၺ်း ဢမ်ႇပဵၼ်ၵၢၼ်သင်မႃးၶႃႈ။ တူၺ်းဢဝ်ပၢင်ပိတ်ႉမၢၵ်ႇၼင်ၼၼ်ႉၵူၺ်းၵေႃႈ ႁူႉလႆႈယဝ်ႉ ဝႃႈၸိူင်ႉၼႆ။ ၵူၼ်းၼုမ်ႇပိုၼ်ႉတီႈၵေႃႉၼိုင်ႈတႄႉၵေႃႈ သိုပ်ႇလၢတ်ႈဝႃႈ သင်ဝႃႈပဵၼ်ႁဵတ်းမႃး ႁေႃၸဝ်ႈၾႃႉတႄႉတႄႉယူႇတႄႉၵေႃႈ လီၶႃႈဢေႃႈ။ ႁေႃၸဝ်ႈၾႃႉ ႁွင်ႈၼႄပိုၼ်းၸိူဝ်းၼႆႉ ပေႃးမီးဝႆႉၵေႃႈ တႃႇၼေႃႇတႅၼ်းၶိူဝ်းမိူဝ်းၼႃႈ တေမီးၽွၼ်းလီၼမ်။ ၵူၺ်းၵႃႈဝႃႈ ပေႃးဢမ်ႇမီးၵူၼ်းလုမ်းလႃးတူၺ်းထိုင်လီငၢမ်းတႄႉၵေႃႈ တေဢမ်ႇၶၢမ်ႇႁိုင် ဝႃႈၸိူင်ႉၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဝၢႆးသေ သိုၵ်းမၢၼ်ႈယိုတ်းမိူင်း တဵမ် 2 ပီ ၼႂ်းမိူင်းႁူမ်ႈတုမ်ၼႆႉ ပၢင်တိုၵ်းပဵၼ်မႃး 8100 ပွၵ်ႈပၢႆ ၼမ်လိူဝ်ၼႃႈသိုၵ်းမၢၼ်ႈ ပႆႇယိုတ်းမိူင်းၼၼ်ႉ သွင်ပုၼ်ႈၶႃႈ။ ၸုမ်းလဵပ်ႈႁဵၼ်းၵၢၼ်မိူင်း မိူင်းမၢၼ်ႈလႄႈ မူႇဝႃႇတ ISP မျၢၼ်ႇမႃႇ ပိုၼ်ၽၢဝ်ႇဝႆႉ ၼႃႈသိုၵ်းမၢၼ်ႈ ပႆႇယိုတ်းမိူင်း ၶၢဝ်းတၢင်း 10 ပီၼႆႉ ၼႂ်းမိူင်းႁူမ်ႈတုမ် ပၢင်တိုၵ်းပဵၼ်မႃး 4600 ပၢႆ။ ဝၢႆးသေ သိုၵ်းမၢၼ်ႈယိုတ်းမိူင်းၼႆႉ ၸုမ်းလုၵ်ႉၽိုၼ်ႉ သၢၼ်ၶတ်းသိုၵ်းမၢၼ်ႈ ၽုတ်းဢွၵ်ႇမႃး 570 ပၢႆ ဝႃႈၸိူင်ႉၼႆ။ မိူဝ်ႈသိုၵ်းမၢၼ်ႈ ပႆႇယိုတ်းမိူင်းၼႆႉ ၼႂ်းတိူင်းၸႄႈၵႅင်းလႄႈ မၵူၺ်းၶႃႈၼေႃႈ ဢမ်ႇတွၼ်ႉယၢမ်ႈမီးပၢင်တိုၵ်းၶႃႈ။ ဝၢႆးသေ သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်း 2 ပီၼႆႉသမ်ႉ သိုၵ်းမၢၼ်ႈယိုတ်းမိူင်းလႄႈ PDF ပဵၼ်ပၢင်တိုၵ်းၵၼ်မႃး ၶိူဝ်းယႂ်ႇ ၵူၼ်းပၢႆႈၽေးသိုၵ်း ၼႂ်းတိူင်းၸႄႈၵႅင်း မီး 600,000 ပၢႆ၊ ၼႂ်းတိူင်းမၵူၺ်း မီး 100,000 ပၢႆၼႆ UNOCHA ဢွၵ်ႇဝႆႉၼင်ႇၼႆ။ ၼႂ်းၸႄႈမိူင်းယၢင်းလႅင်ၼႆႉၵေႃႈ ယွၼ်ႉပိူဝ်ႈဝႃႈ ပၢင်တိုၵ်းသေ ၵူၼ်းမိူင်းလႆႈပၢႆႈၽေးသိုၵ်း 1,800,000 ပၢႆၼႆ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းယၢင်းလႅင် KNHRG ဢွၵ်ႇဝႆႉၼင်ႇၼႆ။ ဝၢႆးလင်သေ သိုၵ်းမၢၼ်ႈယိုတ်းမိူင်းၼႆႉ ၼႂ်းမိူင်းႁူမ်ႈတုမ် ၵူၼ်းပၢႆႈၽေးသိုၵ်း ႁူမ်ႈတင်းသဵင်ႈ မီး 1 လၢၼ်ႉပၢႆၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ႁူဝ်ပဝ်ႈၸုမ်းပူတ်းပွႆႇၶၢင် KIO ၸွမ်သိုၵ်းလူင် ဢႅၼ်ႇပၢၼ်းလႃႉ လၢတ်ႈဝႃႈ ၼႃႈၵၢၼ်သိုၵ်းမၢၼ်ႈ တူင်ႉၼိုင်လွင်ႈငမ်းယဵၼ် ဢၼ်ဝႃႈၼၼ်ႉ ဢမ်ႇယုမ်ႇလႆႈ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 2 ပီ 2023 ဝၼ်းပၢင်လုၵ်ႉၽိုၼ်ႉ ဝၼ်းပၢင်လုၵ်ႉၽိုၼ်ႉၶၢင်ၶႃႈၼေႃႈ KIO ထူၼ်ႈတဵမ် 62 ပီၼၼ်ႉၼႆ ဢႅၼ်ႇပၢၼ်းလႃႉ လၢတ်ႈဝႃႈ လၢတ်ႈပႃးထႅင်ႈဝႃႈ လွင်ႈသိုၵ်းမၢၼ်ႈ ႁွင်ႉၸုမ်းယိပ်းၵွင်ႈၵၢင်ထူပ်းၼႆႉၵေႃႈ ပဵၼ်တႃႇလၢႆး တပ်ႉပႂ်ႉလႅၼ်လိၼ် တႃႇဝၢင်းၶိူင်ႈလႄႈ တႃႇတဵၵ်းငႅၼ်းၼိူဝ်ၸုမ်းၸၢဝ်းၶိူဝ်းၵူၺ်း ဝႃႈၸိူင်ႉၼႆ။ ၸုမ်းသိုၵ်းၶၢင် KIO ၼႆႉၶႃႈၼေႃႈ ၵွင်ႉမိုဝ်းၸွမ်း NUG PDF ၼႂ်းပိုၼ်ႉတီႈၸႄႈမိူင်းၶၢင် တိူင်းၸႄႈၵႅင်း မၢင်တီႈသေလႄႈၼႆ လႄႈ မိူင်းတႆးပွတ်းႁွင်ႇ မၢင်တီႈသေ သၢၼ်ၶတ်းလွင်ႈသိုၵ်းမၢၼ်ႈယိုတ်းမိူင်း ပဵၼ်ပၢင်တိုၵ်းၵၼ်မႃး တင်းသိုၵ်းမၢၼ်ႈၶိူဝ်းယႂ်ႇၼႆၶႃႈ။ ဝၢႆးသေသိုၵ်းမၢၼ်ႈယိုတ်းမိူင်းၼႆႉ သိုၵ်းမၢၼ်ႈလႄႈ တင်းၸုမ်းသိုၵ်းၶၢင် KIO ပဵၼ်ပၢင်တိုၵ်းၵၼ်မႃး 1125 ပွၵ်ႈၼႆ ၸဝ်ႈသိုၵ်းလူင်ၼေႃႇပူႇ ၽူႈမီးပုၼ်ႈၽွၼ်း ႁွင်ႈၵၢၼ်ၶၢဝ်ႇလႄႈ ၾၢႆႇပွင်ၶၢဝ်ႇ KIO တွပ်ႇဝႆႉတီႈ သိုဝ်ႇၶၢဝ်ႇ RFA ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၵမ်းၼႆႉ ႁဝ်းတေမႃးထွမ်ႇထႅင်ႈႁူဝ်ၼိုင်ႈ ၵူၺ်းၵႃႈ ထႅင်ႈႁူဝ်ၼိုင်ႈၼႆႉ ဢမ်ႇမီးပႃးၶႅပ်းႁၢင်ႈၶႃႈၼႃႈ။ ပီႈၼွင်ႉၶႃႈ ပဵၼ်ႁိုဝ်ၽွင်ႈ ႁပ်ႉထွမ်ႇသဵင်ၸႅင်ႈလႅင်းလီယူႇၶႃႈ ၵေႃႈၶႅၼ်းတေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၵူၼ်းမိူင်းႁဝ်းၶႃႈ တေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းၼၼ်ႉၼႆၶႃႈ။ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢိတ်းၶႃႈၼႃႈ။ ဝၢႆးလင်သေ သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်း 2 ပီၼႆႉ ၵူၼ်းမိူင်းႁူမ်ႈတုမ် ထုၵ်ႇၶႃႈတၢႆၼမ်ႁႅင်းမႃးသေ ၼႂ်းလုမ်ႈၾႃႉၼႆႉ ၵူၼ်းမိူင်းဢၼ်ထုၵ်ႇၶႃႈတၢႆၼမ်သုတ်း ထီႉသွင်ၼႆႉ ၽွင်းလူင်ၾၢႆႇဢင်းၵိတ်ႉ ၵဵဝ်ႇၵပ်းလွင်ႈၸၢတ်ႈၸိုင်ႈလုမ်ႈၾႃႉ လၢတ်ႈဝႆႉၼင်ႇၼႆၼႆၶႃႈ။ ဢူဝ်ႈ ၵမ်းၶႃႈၼႃႈ ဝၢႆးလင်သေ သိုၵ်းမၢၼ်ႈယိုတ်းမိူင်း ၶၢဝ်းတၢင်း 2 ပီၼႆႉ ၵူၼ်းမိူင်းႁူမ်ႈတုမ် ထုၵ်ႇၶႃႈတၢႆၼမ်ႁႅင်းမႃးသေ ၼႂ်းလုမ်ႈၾႃႉၼႆႉ ၵူၼ်းမိူင်းထုၵ်ႇၶႃႈတၢႆၼမ်သုတ်း မၢႆထီႉသွင်။ ဢူဝ်ႈ ပဵၼ်မၢႆထီႉသွင်ၼႆႉ ဢမ်ႇငၢႆႈငၢႆႈဢေႃႈၶႃႈၼႃႈ။ သိုၵ်းမၢၼ်ႈယိုတ်းမိူင်းၼႆႉၼႆ ႁူင်းႁဵၼ်း ဝၢၼ်ႈဢိူင်ႇ ဝတ်ႉၵျွင်း ၵေႃႈဢမ်ႇဝႆႉၶႃႈ။ မၢႆပဵၼ်ၼႃႈတီႈပၢင်တိုၵ်းသေလႄႈ ယိုဝ်းၽဝ်တင်းၼမ်ၶႃႈ။ ႁဵတ်းႁႂ်ႈၵူၼ်းမိူင်း 17 လၢၼ်ႉ လူဝ်ႇတၢင်းၵမ်ႉၸွႆႈဝႆႉ ၼင်ႇႁိုဝ်လွင်ႈၵမ်ႉၸွႆႈ တေဢမ်ႇထိုင်တီႈၵူၼ်းမိူင်းၼၼ်ႉၼႆ သိုၵ်းမၢၼ်ႈႁႄႉႁၢမ်ႈ ဢမ်ႇပၼ်ၶဝ်ႈၸူးလႃးလႃး ဝႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတင်းသဵင်ႈတင်းမူတ်းၼႆႉၵေႃႈ ယူႇတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈသေ လႆႈတႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶႅၼ်းတေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ၼင်ႇႁိုဝ်ၵူႈၵေႃႉ တေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုတ်းတၼ်းလႆႈ ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈ။ ယိၼ်းၸူမ်းၶႃႈ ယွၼ်းသူးယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။ ၼမ်ႉမႆႈယဵၼ်းပဵၼ်ၾူၼ် ၵူၼ်းလွင်းယဵၼ်းပဵၼ်ၸူၼ် ၼင်ႇၵႂၢမ်းထုင်းမီးဝႆႉလႄႈ ၽွင်းဝၢၼ်ႈမိူင်းဢမ်ႇၵတ်းယဵၼ် ပၢင်တေႃႇလွင်းမီးတဵမ်မိူင်း။ ၵွၼ်ႇဢွၵ်ႇႁိူၼ်း ယႃႇလိုမ်းၵဵပ်းၶူဝ်းၶွင်ဢၼ်မီးၵႃႈၶၼ် ဢိုတ်းလွၵ်ႉပၼ်ၽၵ်းတူႁူးလႅင်းလႄႈႁိူၼ်းႁူဝ်ႉလီလီၶႃႈၼႃႈ။